မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2021 ၼႆဢေႃႈ။ တူင်ႉတၵ်ႉပီႈၼွင်ႉႁဝ်းၶႃႈ တွၼ်ႈၵၢင်ဝၼ်းၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မိူဝ်းတူၺ်းငဝ်းလၢႆးတီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၼႆၶႃႈ ဝႃႈမိူင်းႁူမ်ႈတုမ်ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈဝႃးၼႆႉၶႃႈၼႃႇ ၵေႃႈတေလႆႈဝႃႈ ပဵၼ်ဝၼ်းၶိုၼ်ႈပီမႂ်ႇၶႃႈၼေႃႈ ပီမႂ်ႇသၢင်းၵျၢၼ်ႇၼႆၶႃႈ။ မိူဝ်ႈဝႃးၼႆႉၼႆႉၵေႃႈ မီးၵူၼ်းၼႄၵၢင်ၸႂ် လႆႈလူႉသဵင်ႈသၢမ်ၵေႃႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဝၼ်းထီႉ 17 လိူၼ်ထူၼ်ႈထီႉ 4 ပီ 2021 ၶႃႈ ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ တီႈမိူင်းၵုတ်ႈၼႆၶႃႈ ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းတေႃႇသိုၵ်းယိုတ်းဢႃႇၼႃႇၸိုင်ႈမိူင်းသေ ပေႃးယဝ်ႉၵေႃႈ ၼႄၾၢင်ႁၢင်ႈပၼ်ႁႅင်း လူင်ပွင်ၸိုင်ႈမႂ်ႇၶႃႈၼေႃႈ ဢၼ်ယူႇတီႈ CRPH ႁႅဝ်လႄႈ ၶွတ်ႇၽွတ်ႈၶိုၼ်ႈမႃး မိူဝ်ႈဝၼ်းထီႉ 16 လိူၼ်ထူၼ်ႈထီႉ 4 ပီ 2021 ၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ လႄႈ မျၢၼ်ႇမႃႇၼၢဝ်း ပိုၼ်ၽၢဝ်ႇဝႃႈ သိုၵ်းသေ ပလိၵ်ႈႁေၶႃႈၼေႃႈ ၸႂ်ႉၵွင်ႈ ယႃႉပၢင်ၼႄၵၢင်ၸႂ် ဝၢႆးလင်တဵင်ႈဝၼ်းၼႆၶႃႈ။ မိူဝ်ႈဝၼ်းသဝ် မိူဝ်ႈဝႃးၼႆႉၶႃႈ ဝၢႆးလင်သေ ပၢင်ၼႄၵၢင်ၸႂ် တိုၵ်ႉတေတႄႇလႆႈမွၵ်ႈ 1 ၸူဝ်ႈမူင်းၼၼ်ႉ ဝႃႈၼင်ႇၼႆၶႃႈ။ ယွၼ်ႉပၢင်ၼႄၵၢင်ၸႂ် တီႈၼႂ်းမိူင်းၵုတ်ႈ မိူဝ်ႈဝႃးၼႆႉၶႃႈ မီးၵူၼ်းထုၵ်ႇယႃႉယိုဝ်း ဢၼ်လႆႈလူႉသဵင်ႈၵႂႃႇ တီႈဢေႇသုတ်းမၼ်း တေမီးယူႇသၢမ်ၵေႃႉ ဝႃႈၼႆၶႃႈ။ တီႈမိူင်းၵုတ်ႈၼႆႉၶႃႈဢေႃႈ မိူဝ်ႈပူၼ်ႉမႃး ဝၼ်းထီႉ 27 လိူၼ်ထူၼ်ႈထီႉ 3 ပီ 2021 ပူၼ်ႉမႃးၼၼ်ႉၵေႃႈ ယူႇတီႈသိုၵ်းႁေ ပလိၵ်ႈႁေ ၸႂ်ႉလၢႆးႁုၵ်ႉႁၢႆႉ ယႃႉပၢင်ၼႄၵၢင်ၸႂ် မိူဝ်ႈၼၼ်ႉၵေႃႈ မီးၵူၼ်းလႆႈလူႉသဵင်ႈႁႃႈၵေႃႉ ဝႃႈၸိူင်ႉၼင်ႇၼႆၶႃႈ။ လိူဝ်သေၼၼ်ႉၶႃႈ တီႈမိူင်းၵုတ်ႈၼႆႉၼႆ ၵူၼ်းဝၢၼ်ႈၵူၼ်းမိူင်း ၵူၼ်းၼုမ်ႇၶႃႈၼေႃႈ ယင်းၼႄၾၢင်ႁၢင်ႈ ယိၼ်းလီႁူမ်ၸူမ်းႁပ်ႉတွၼ်ႈသိုၵ်းၶၢင် ဝႃႈၸိူင်ႉၼင်ႇၼႆၼႆၶႃႈ။ ၼႆႉၵေႃႈ တႅမ်ႈတူဝ်လိၵ်ႈၶေႃႈၵႂၢမ်းသေၵေႃႈ ၼႄဝႆႉၸွမ်းၼႂ်းပိုၼ်ႉ ၼိူဝ်သဵၼ်ႈတၢင်းသၢႆတၢင်း ဝႃႈၼင်ႇၼႆၼႆၶႃႈဢေႃႈ။ ဝၼ်းထီႉ 17 လိူၼ်ထူၼ်ႈ 4 ပီ 2021 ၼႆႉ ပဵၼ်ဝၼ်းၶိုၼ်ႈပီမႂ်ႇဝၼ်းၼိုင်ႈ ပီမႂ်ႇသၢင်းၵျၢၼ်ႇၼႆၶႃႈ။ မိူဝ်ႈဝႃးၼႆႉၼႆ ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆၵေႃႈ ဢွၼ်ၵၼ်ၼုင်ႈသိူဝ်ႈၶူဝ်းသီၶၢဝ်ၼႆၶႃႈဢေႃႈ။ ဢၼ်မီးလွင်ႈယုမ်ႇယမ်ဝႃႈ ပိူဝ်ႈတႃႇတေၼုင်ႈသိူဝ်ႈၶၢဝ်သေလႄႈ ပိူဝ်ႈတႃႇတေလိုပ်ႈလမ်းပႅတ်ႈ လွင်ႈဢၼ်ဢမ်ႇလီဢမ်ႇလၵ်း ၼႂ်းပီတီႈပူၼ်ႉမႃးၼၼ်ႉၵႂႃႇသေလႄႈ တွၼ်ႈႁပ်ႉပီမႂ်ႇ ႁႂ်ႈလႆႈႁပ်ႉတွၼ်ႈဢဝ် ဢၼ်ၸိုၼ်ႈၸၢင်ႇမူတ်းသႂ် လႆႈယူႇၵတ်းယူႇယဵၼ်ၼႆၶႃႈ။ လိူဝ်သေၼၼ်ႉၼႆၶႃႈၼေႃႈ ဢၼ်ဢွၼ်ၵၼ်ၼုင်ႈၶူဝ်းသီၶၢဝ် သႂ်ႇၶူဝ်းသီၶၢဝ်ၼၼ်ႉၼႆၵေႃႈ ယင်းမီးတီႈပွင်ႇၵႂၢမ်းမၢႆထႅင်ႈဝႃႈ ယင်းမီးတီႈပွင်ႇၵႂၢမ်းမၢႆတၢင်းၵၢၼ်မိူင်းဝႃႈ ႁေႃႈလိုပ်ႈလမ်းပႅတ်ႈ သိုၵ်းယိုတ်းဢႃႇၼႃႇၸိုင်ႈမိူင်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ငဝ်းလၢႆးဢၼ်ၵိူတ်ႇၶိုၼ်ႈပဵၼ် ၼႂ်းဝၼ်းမိူဝ်ႈဝႃးၼႆၶႃႈ။ ဢဝ်ဝၼ်းမိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈထီႉ 4 ပီ 2021 ၼႆၶႃႈ ၼႂ်းဝၼ်းၶိုၼ်ႈပီမႂ်ႇသၢင်းၵျၢၼ်ႇဝၼ်းၼိုင်ႈသေ ဢေႃႈၶႃႈ သိုၵ်းလႄႈပလိၵ်ႈ ယႃႉပၢင်ၼႄၵၢင်ၸႂ် တီႈမိူင်းၵုတ်ႈ တီႈမိူင်းၵုတ်ႈၼၼ်ႉ မီးၵူၼ်းလႆႈလူႉသဵင်ႈသၢမ်ၵေႃႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ မျၢၼ်ႇမႃႇၼၢဝ်း လႄႈတင်း ထႆး PBS ဢွၵ်ႇဝႆႉၼႆၶႃႈ။ လႆႈပိုင်ႈဢိင်သေ ဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈ။ ၼႂ်းတွၼ်ႈၼႆႉၶႃႈၼေႃႈ ၶၢဝ်ႇသၢႆမွၵ်ႇႁွမ် တေၶႂ်ႈယွၼ်းလၢတ်ႈဢိတ်းၼိုင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူင်းၵုတ်ႈၼႆၶႃႈၼေႃႈ တၢင်းမၢၼ်ႈၶဝ်ၵေႃႈ တေတႅမ်ႈဝႃႈ မူဝ်းၵူၵ်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ လိၵ်ႈဢင်းၵိတ်ႉၼႆႉ တႅမ်ႈဝႆႉဝႃႈ MOGOK ၶႃႈၼေႃႈ မူဝ်းၵူၵ်ႉ မူဝ်းၵူၵ်ႉၼႆၶႃႈၼႃႇ။ ႁႅဝ်လႄႈ ၶၢဝ်ႇသၢႆမွၵ်ႇႁွမ် ႁၼ်တၢင်းၾၢႆႇထႆး ပိူၼ်ႈၵေႃႈတႅမ်ႈဝႃႈ မူဝ်းၵူၵ်ႉ မိူၼ်ၵၼ်ၶႃႈၼေႃႈ ဢွၵ်ႇသဵင် မူဝ်းၵူၵ်ႉၼႆၶႃႈၼႃႇ။ ဢၼ်ၼႆႉ ယူႇတီႈႁဝ်းၶႃႈပဵၼ်ၵူၼ်းၵေႃႉၼိုင်ႈၼႆ မၢင်ပွၵ်ႈမႃး မိူၼ်ၸိူင်ႉၼင်ႇ မိူဝ်းၼႃႈမႃးၶႃႈၼေႃႈ မၼ်းၵေႃႈလီမႆႈၸႂ်တႄႉတႄႉၶႃႈၼႃႇ။ တွၼ်ႈတႃႇၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၵဵဝ်ႇၵပ်းလူၺ်ႈလွင်ႈ ၸိုဝ်ႈဝၢၼ်ႈဝဵင်းၸိူဝ်းၼႆႉၶႃႈၼေႃႈ။ မၢင်ဢၼ်ၼႆႉ ႁဝ်းၶႃႈဢမ်ႇလႆႈလဵပ်ႈႁဵၼ်းတႄႉတႄႉ ႁဝ်းဢမ်ႇယၢမ်ႈႁွတ်ႈထိုင်ၼႂ်းပိုၼ်ႉတီႈမၼ်းၼႆ ပိူၼ်ႈဝႃႈၸိူင်ႉႁိုဝ် ႁဝ်းၶႃႈၵေႃႈ တေႁူႉဝႃႈၵႂႃႇၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မူဝ်းၵူၵ်ႉၼႆ တႆးႁဝ်းၼႆႉ တေႁွင်ႉဝႃႈ မိူင်းၵုတ်ႈၶႃႈၼေႃႈ။ မိူင်းၵုတ်ႈ မိူင်းၵုတ်ႈၼႆႉၵေႃႈ ပဵၼ်မိူင်းတီႈဢၼ်ၸိုဝ်ႈသဵင်ယႂ်ႇလိုဝ်းလင်တႆးႁဝ်း မိူင်းၼိုင်ႈၸွင်ႇမႅၼ်ႈၶႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ဝဵင်းမိူင်းၵုတ်ႈၼႆႉ ပဵၼ်ဝဵင်းတီႈဢၼ်မီးသႅင်ၶႃႈၼေႃႈ၊ ဝဵင်းသႅင် ၸွင်ႇမႅၼ်ႈၶႃႈ။ သႅင်ဝႃႈႁင်ဝႃႈၸိူင်ႉၼႆၼႆႉ ၸိုဝ်ႈသဵင်လိုဝ်း ၸိုဝ်ႈသဵင်လင်ၼႃႇလူးၼေႃႈ မိူင်းၵုတ်ႈၼႆႉၶႃႈၼႃႇ။ ဢၼ်ၽဵင်းၵႂၢမ်းယင်းမီးဢမ်ႇၸႂ်ႈဢႃႇ ယင်းၵေႃႈ ဝဵင်းမိူင်းၵုတ်ႈဢွၼ်ႇ ၼႆၼၼ်ႉၶႃႈၼႃႇ။ မိူၼ်ႁၢင်ႈယိၼ်းဝႆႉၼႂ်းႁူၶႃႈၼေႃႈ။ ဝဵင်းမိူင်းၵုတ်ႈဢွၼ်ႇၼႆႉ ၽူႈႁွင်ႉၵႂၢမ်းၶဝ်ၵေႃႈ ယင်းႁွင်ႉၵႂၢမ်းမၢၵ်ႇဝႆႉၶႃႈၼေႃႈ။ ၵေႃႈတေလႆႈဝႃႈပဵၼ်ဝဵင်းတီႈဢၼ် ၸိုဝ်ႈသဵင်ယႂ်ႇလိုဝ်းလင်ၶႃႈၼေႃႈ ပဵၼ်မိူင်းတႆးၶႃႈၼႃႇ မိူင်းၵုတ်ႈၼႆႉ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၶဝ်ႈဝႆႉတီႈၼႂ်းတိူင်းဝဵင်းလိူဝ်ႇ မၼ်းတလေး ဝႃႈၸိူင်ႉၼင်ႇၼႆၶႃႈ။ တီႈမိူင်းၵုတ်ႈၼႆႉၶႃႈၼႃႇ ၶၢဝ်းသႂ်ႇမၢၵ်ႇႁွမ်ယၢမ်ႈၽႅဝ်ၶႃႈ ဢေႃႈ မွၵ်ႈပီသွင်ပီပူၼ်ႉမႃးၼႆႉၶႃႈ ၵေႃႈတေလၢတ်ႈလႆႈဝႃႈ မၼ်းႁၢင်ႈလီၼႃႇ ၸွင်ႇဝႃႈၼၼ်ၼႃႇ ပီႈၼွင်ႉမိူင်းၵုတ်ႈႁဝ်း ပီႈၼွင်ႉမိူင်းၵုတ်ႈႁဝ်း ၸွင်ႇႁပ်ႉထွမ်ႇယူႇၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢေႃႈၶႃႈ မၼ်းၵေႃႈ သၽႃႇဝၼႆႉ ႁၢင်ႈလီၼႃႇၶႃႈၼႃႇ သၽႃႇဝသိင်ႇဝႅတ်ႉလွမ်ႉၼႆႉၶႃႈၼေႃႈ မၼ်းၵတ်းလီ ၸိုၼ်ႈလီ ယဵၼ်လီၶႃႈ။ ပေႃးယဝ်ႉၵေႃႈ ၶိုၼ်ႈယႂ်ႇၸွမ်း တီႈဢၼ်ၶၢဝ်းသႂ်ႇမၢၵ်ႇႁွမ် ပူၼ်ႉၵႂႃႇပူၼ်ႉမႃးၶႃႈၼေႃႈ မိူင်းၵုတ်ႈ ၸႂ်ႈၶႃႈ လုၵ်ႉတီႈဝဵင်းလိူဝ်ႇ ဝဵင်းလိူဝ်ႇ တေၵႂႃႇမႄႈမဵဝ်း ၵႂႃႇတီႈၽူဝ်ပၢင်လူင်ၼႆႉ မၼ်းၵႂႃႇတၢင်းမိူင်းၵုတ်ႈ တၢင်းလဵဝ်ၵၼ် ၸွင်ႇမႅၼ်ႈၶႃႈ။ ၵမ်းၼၼ်ႉလႄႈ ႁဝ်းၶႃႈလႆႈႁၼ်ဝႃႈ ၾိင်ႈၾႃႉၶႅမ်ႉၶႃႈၼႃႇ ၾိင်ႈၾႃႉၶႅမ်ႉ မၼ်းၸိုၼ်ႈၸၢင်ႇသႂ်လီ ၵတ်းလီ ယဵၼ်လီၶႃႈၼေႃႈ။ ယဝ်ႉၵေႃႈ သမ်ႉပဵၼ်မိူင်းသႅင်ထႅင်ႈၼႆၶႃႈၼႃႇ ဢမ်ႇလူဝ်ႇဝႃႈႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ၶၢဝ်းသႂ်ႇမၢၵ်ႇႁွမ် လႆႈပူၼ်ႉၵႂႃႇပူၼ်ႉမႃးသေၵေႃႈ မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၵူၺ်း။ ပေႃးဝႃႈႁဝ်းၶႃႈလႆႈလူင်းပိုၼ်ႉတီႈၵႂႃႇၼႂ်းဝဵင်းတႄႉတႄႉ လဵပ်ႈႁဵၼ်းတႄႉတႄႉ ၶႅၼ်းတေလႆႈႁူႉႁၼ်ထိုင်တၢင်းႁၢင်ႈလီၶွင်ဝဵင်းမိူင်းၵုတ်ႈၼေႃႈ။ ယဝ်ႉၵေႃႈ သမ်ႉပဵၼ်ဝဵင်းသႅင်ထႅင်ႈၼႆၶႃႈၼေႃႈ။ ဝဵင်းသႅင်ဢွၵ်ႇ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ၵွပ်ႈၼၼ်ၼႃႇၶႃႈၼႃႇ ဢၼ်ပဵၼ်လွင်ႈၸိူဝ်းၼႆႉၵေႃႈ လီသူၼ်ၸႂ်ၶႃႈ။ ၶၢဝ်းသႂ်ႇမၢၵ်ႇႁွမ်ၵေႃႈ သူၼ်ၸႂ်ၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၶူၼ်ႉၶႂႃႉၶိုၼ်းလွင်ႈပိုၼ်းႁဝ်းသင်ႁဝ်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ မိူင်းၵုတ်ႈ မိူင်းဢၼ်ဢွၵ်ႇသႅင်ၼႆၶႃႈၼေႃႈ။ ၸိုဝ်ႈသဵင်လင်ၶႃႈၼႃႇ ၸိုဝ်ႈသဵင်လင် ၸိုဝ်ႈသဵင်ယႂ်ႇၶႃႈၼေႃႈ။ ၶႃႈ ၵွပ်ႈၼၼ် ပေႃးဝႃႈႁဝ်းၶႃႈ လဵပ်ႈႁဵၼ်းတူၺ်းပိုၼ်းႁဝ်းၶႃႈၼႆတႄႉ ၸိူင်ႉဝႃႈၶႃႈၼေႃႈ မိူၼ်ၸိူင်ႉဝႃႈ ၸိုဝ်ႈသဵင်ဝႃႈႁဝ်းဝႃႈၸိူင်ႉၼႆၼႆ မၢင်ပွၵ်ႈ ဢမ်ႇဝႃႈပိူၼ်ႈဝႃႈႁဝ်းဝႃႈၸိူင်ႉၼႆၼႃႇ ပိူၼ်ႈႁွင်ႉၸိူင်ႉႁိုဝ် ဢၼ်ၸႂ်ႉၼမ်ၼမ်ၼႆ ႁဝ်းၵေႃႈတေဝႃႈၵႂႃႇၸိူင်ႉပိူၼ်ႈႁေၼႆ ႁဝ်းၵေႃႈတေလိုမ်းပႅတ်ႈသဵင်တႆးႁဝ်းၼႆၵေႃႈ တေပဵၼ်လႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်တီႈမၢင်တီႈၼႆႉၶႃႈၼႃႇ မိူၼ်ၸိူင်ႉဝဵင်းမိူင်းၵုတ်ႈၼႆႉ ၵၢမ်ႇလီပဵၼ်ဝဵင်းတီႈၸိုဝ်ႈသဵင်ယႂ်ႇဝႆႉၼၼ်ႉၶႃႈၼႃႇၼေႃႈ ပီႈၼွင်ႉတႆးႁဝ်းၵေႃႈတေႁူႉၸၵ်းၵၼ်။ မိူၼ်ၸိူင်ႉၼင်ႇလၢႆလၢႆတီႈၵေႃႈမီးၶႃႈၼႃႇ ဢၼ်ပဵၼ်သဵင်တႆးႁေ ယဝ်ႉၵေႃႈယဵၼ်း ၵေႃႈပဵၼ်သဵင်ပိူၼ်ႈႁေၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ သဵင်ၸိုဝ်ႈဝၢၼ်ႈၸိုဝ်ႈဝဵင်း သဵင်ႁၢင်ႈႁဝ်းၸိူဝ်းၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈႁၵ်ႉသႃဝႆႉ လုမ်းလႃးဝႆႉ သဵင်လၢတ်ႈၶွင်ႁဝ်းၼႆႉ မၼ်းၵေႃႈလီၶႃႈၼႃႇ။ မိူၼ်တူဝ်ယၢင်ႇမၼ်းၼႆႉ တူၼ်ႈတီးၶႃႈၼေႃႈ ဝဵင်းလူင်တူၼ်ႈတီးၼႆႉ ဢၼ်ၼႆႉပဵၼ်ၵႂၢမ်းတႆး။ ၵူၺ်းၼႃႇဝႃႈ ပီႈၼွင်ႉႁဝ်းၶႃႈ မၢင်ၵေႃႉသမ်ႉၵေႃႈ ၸင်ႇဝႃႈ ဝဵင်းတွင်ႇၵျီး ႁဝ်းတေၵႂႃႇတွင်ႇၵျီး တွင်ႇႁၢင်ႈ ႁဵတ်းၼႆၼႃႇၼေႃႈ။ မၼ်းၵေႃႈ တွင်ႇၵျီးၼႆႉ မၼ်းၵေႃႈပဵၼ်ၵႂၢမ်းမၢၼ်ႈၸႂ်ႈၶႃႈ တွင်ႇၵျီးၼႆႉ လွႆလူင် ႁဵတ်းၼႆၼၼ်ႉၶႃႈၼႃႇၼေႃႈ မၼ်းပဵၼ်ႁဵတ်းၼႆ။ ၵဵဝ်ႇၵပ်းလွင်ႈထွႆႈၵႂၢမ်း လွင်ႈလၢတ်ႈၵႂၢမ်းၼႆႉၵေႃႈ လီသူၼ်ၸႂ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ပႅင်းမႅတ်ႈႁၵ်ႉသႃဝႆႉၼႆတႄႉ မၼ်းၵေႃႈတေယိုၼ်းယၢဝ်းဢႃႇၶႃႈၼေႃႈ ၸူဝ်ႈလုၵ်ႈပၢၼ်လၢၼ်ႁဝ်းၼႆၶႃႈၼႃႇ။ မိူၼ်ၼင်ႇၸိူဝ်းလၢႆလၢႆဢၼ်ၼႃႇၶႃႈၼေႃႈ ႁဝ်းၶႃႈၸႂ်ႉၵႂၢမ်းတႆးၼႆႉၵေႃႈလီ မိူၼ်ၼင်ႇမၢင်ဢၼ် ၶၢဝ်းသႂ်ႇမၢၵ်ႇႁွမ် ပေႃးၶႃႈႁူႉတႄႉၵေႃႈ ၶႃႈတေဢွၵ်ႇသဵင်တႆးၵူၺ်း။ ၵူၺ်းၵႃႈမၢင်ပွၵ်ႈတႄႉ ႁဝ်း ပေႃးဝႃႈႁဝ်းဢမ်ႇလႆႈလဵပ်ႈႁဵၼ်း ႁဝ်းၵေႃႈဢမ်ႇႁူႉၼေႃႈဝႃႈ မၼ်းပဵၼ်ၸိူင်ႉႁိုဝ်ၼႆ။ မိူၼ်ၸိူင်ႉၼင်ႇ ဝဵင်းၸႄႈၼႃး ၸိူဝ်းၼႆႉၶႃႈၼေႃႈ မိူၼ်ၼင်ႇ ပေႃးပဵၼ်ၵႂၢမ်းမၢၼ်ႈၵေႃႈ ႁွင်ႉဝႃႈ မြစ်ကြီးနား ၼႆၼႃႇၼေႃႈ။ မၢင်ၵေႃႉဝႃႈ တႅမ်ႈဝႃႈ ၸႄႈၼႃး ၸႄႈၼႃးၼႆႉ ပဵၼ်တီႈလႂ် ပေႃးဢဝ် မြစ်ကြီးနား ဢေႃႈ မြစ်ကြီးနားႁႃႉ ၼႆ ႁူႉၵမ်းလဵဝ် ႁဵတ်းဢၼ်ၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီသူၼ်ၸႂ်ၶႃႈၼေႃႈ ၸိုဝ်ႈဝၢၼ်ႈဝဵင်းႁဝ်းၼႆႉ။ ၵူၺ်းၵႃႈ ဢၼ်ၼႆႉလႄႈ ပွတ်းဢွၼ်ႇတွၼ်ႈၼိုင်ႈၵူၺ်း ၶႃႈယုမ်ႇယမ်ဝႃႈ တၢင်းၵေႃလိၵ်ႈလၢႆးၶႃႈၼေႃႈ ပိူၼ်ႈၵေႃႈ တိုၼ်းမႅတ်ႈပႅင်းဝႆႉဢေႃႈၶႃႈၼေႃႈ လွင်ႈၽႃႇသႃႇၵႂၢမ်းလၢတ်ႈႁဝ်း ၸိုဝ်ႈဝၢၼ်ႈၸိုဝ်ႈဝဵင်းႁဝ်းလႄႈ ၸိူင်ႉၼႆၶႃႈၼေႃႈ။ ၶႃႈ ႁၼ်တၢင်းၶႅပ်းႁၢင်ႈဢၼ်ၼႆႉႁေၵေႃႈ တၢင်းဝဵင်းမိူင်းၵုတ်ႈႁေၼႆႉ မိူၼ်ၶႂ်ႈလႅပ်ႈၵၼ်ဝႆႉၼေႃႈ ၸွင်ႇဝႃႈၼၼ်ၶႃႈ။ ဝဵင်းၵႃႉၶၢႆၼႆၶႃႈၼေႃႈ ၵႃႉၶၢႆၼႆၶႃႈၼႃႇ။ ယဝ်ႉၵေႃႈ ဝဵင်းဢီႈသင်ၵေႃႈ ႁူဝ်ပၢင်လူင်ၶႃႈၼေႃႈ ၼၼ်ႉၵေႃႈလီၶႃႈၼႃႇ လီၵျေႃႇၶႃႈၼႃႇ မၼ်းၵတ်းၸိုၼ်ႈယဵၼ်လီ ၾိင်ႈၾႃႉလီ သၽႃႇဝသိင်ႇဝႅတ်ႉလွမ်ႉၵေႃႈ ၶႅမ်ႉႁဵတ်းၼၼ်ၶႃႈၼႆႉ။ ဢေႃႈၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ၵေႃႈယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်း။ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းဢိတ်းၼိုင်ႈၼေႃႈ ၵမ်းၶႃႈၼႃႇ။ ငဝ်းလၢႆးတီႈ တေႃႇထိုင်မိူဝ်ႈဝႃးၼႆႉၼႆၶႃႈၼေႃႈ ၵူၼ်းဢၼ်ထုၵ်ႇၺႃးတီႉၺွပ်းလႄႈ ၵူၼ်းတီႈဢၼ်လႆႈလူႉသဵင်ႈ မီးၵႃႈႁိုဝ်ၼႆ ႁဝ်းၶႃႈၵေႃႈ တူၺ်းလွင်ႈၶိုပ်ႈၼႃႈဢိတ်းၶႃႈၼေႃႈ တီႈ AAPP ပိုၼ်ၽၢဝ်ႇၶႃႈၼေႃႈ။ ဢၼ်ၼႆႉၵေႃႈ ဢပ်ႉတဵတ်ႉၵူႈဝၼ်းၶႃႈ။ သဵၼ်ႈမၢႆမၼ်းၵေႃႈ ဢပ်ႉတဵတ်ႉ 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 ႁဵတ်းၼႆၶႃႈၼႃႇ။ ၵေႃႈသွၼ်ႇဝႃႈလီၶႃႈၼေႃႈ တီႈဢၼ်ပိူၼ်ႈဢပ်ႉတဵတ်ႉပၼ်ႁဵတ်းၼႆ ႁဝ်းၶႃႈၶဝ်ႈၵႂႃႇတူၺ်းၵေႃႈ လႆႈႁူႉၶိုပ်ႈၼႃႈၸွမ်းၼေႃႈ။ တင်ႈတႄႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 4 ပီ 2021 ၼႆႉၶႃႈၼႃႇ ၵူၼ်းတီႈဢၼ်ထုၵ်ႇၺႃးတီႉၺွပ်း မီး 3152 ၵေႃႉၶႃႈ။ 3152 ၵေႃႉၶႃႈၼေႃႈ။ ၵူၼ်းတီႈဢၼ်မီးသဵၼ်ႈသၢႆမၢႆ တေ တေတီႉၺွပ်းလႆႈမီး 871 ၵေႃႉၶႃႈ။ ဢၼ်လႆႈလူႉသဵင်ႈၵႂႃႇမီး 730 ၵေႃႉၶႃႈၼေႃႈ။ ဢၼ်တီႈၺႃးပၼ်တေႃႇတၢမ်ႇဝႃႈ သူၼႆႉၽိတ်းၸွမ်းၼင်ႇမၢႆမတ်ႉတႃႇ ဢၼ်ၼႆႉဢၼ်ၼႆႉၼႆႉ မီး 75 ၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉၶႃႈ ပွတ်းဢွၼ်ႇတွၼ်ႈၼိုင်ႈ ငဝ်းလၢႆးမိူင်းႁူမ်ႈတုမ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။